မႂ်ႇသုင်ၶႃႈ ပီႈၼွင်ႉပၼ်ႁႅင်းဢဝ်ႁၢင်ႈသဵင် ၸုမ်းၶၢဝ်ႇၽူႈတွႆႇႁွၵ်ႈႁဝ်းၶႃႈတင်းသဵင်ႈ ၵတ်းယဵၼ်ၸႂ်ၶေႃးယူႇၶႃႈၼေႃႈ။ ႁပ်ႉတွၼ်ႈပီႈၼွင်ႉႁဝ်း ယၵ်ႉယဵမ်ႈပၼ်ႁႅင်း ငဝ်းလႅင်းသၢႆၶၢဝ်ႇ ပိုၼ်ၽၢဝ်ႇလွင်ႈပဵၼ်လူႉ တႃႇႁူႉလွင်ႈမိူင်းႁဝ်းၼၼ်ႉ ၸုမ်းၶၢဝ်ႇၽူႈတွႆႇႁွၵ်ႈ ၶူၼ်ႉသွၵ်ႈဢွၵ်ႇလၢႆးၵၢၼ်ပၼ်တီႈ ႁူင်းပွႆႇငဝ်းႁၢင်ႈသဵင်ၼႆႉယူႇၵူႈဝူင်ႈဢေႃႈ။ တွၼ်ႈတႃႇဝူင်ႈၼႆႉ ပီႈၼွင်ႉႁဝ်းတေလႆႈငိၼ်းထွမ်ႇ သိုၵ်းတဢၢင်း TNLA ဢမ်ႇလႆႈၶေႃႈတူၵ်းလူင်းလႆႈၸႂ်တင်းၵူၼ်းမိူင်း ၶဝ်ႈယႃႉၵၢတ်ႇဢွင်ႇမျၢတ်ႈတႃႇ ၼႂ်းၸႄႈဝဵင်းၼမ်ႉၶမ်း။ မၢၵ်ႇတႅၵ်ႇတီႈဝဵင်းလႃႈသဵဝ်ႈ လုၵ်ႈဢွၼ်ႇမၢတ်ႇၸဵပ်းသီႇၵေႃႉ။ မိူင်းတႆးၼႆႉ ၸႂ်ယႂ်ႇၵၢၼ်ၽုၵ်ႇသွမ်ႈပဵၼ်ပိူင်လူင်သေ တွၼ်ႈတႃႇဝူင်ႈၼႆႉ ႁဝ်းၶႃႈဢဝ်လၢႆးၽုၵ်ႇသွမ်ႈထူဝ်ႇလိၼ် မႃးၽၢၵ်ႇတွၼ်ႈပၼ်ပီႈၼွင်ႉႁဝ်းၶႃႈဢေႃႈ။ သိုၵ်းတဢၢင်း TNLA ဢမ်ႇလႆႈၶေႃႈတူၵ်းလူင်းလႆႈၸႂ်တင်းၵူၼ်းမိူင်းသေ ၶဝ်ႈယႃႉၵၢတ်ႇဢွင်ႇမျၢတ်ႈတႃႇ ၼႂ်းၸႄႈဝဵင်းၼမ်ႉၶမ်းၼႆႉ မိူဝ်ႈဝၼ်းထီႉ 18 လိူၼ်ၸုၼ်ႇ ပီ 2024 လွင်ႈၼႆႉႁဵတ်းႁႂ်ႈၸဝ်ႈႁၢၼ်ႉၶဝ် ဢွၼ်ၵၼ်သၢၼ်ၶတ်းၼႆၶႃႈ။ မိူဝ်ႈဝႃးတႄႉ ဝႃႈႁဵတ်းၸိူင်ႉၵၼ်ၼႆ ၶိုၼ်းဝႃႈဢီႈသင်ၼႆ တၢင်းဢဝ်မႅတ်ႉတႃႇၶဝ် ၶိုၼ်းပၢဝ်ႇၶဝ်မႃး ၶႂ်ႈဝႃႈ ၸိူဝ်းပႃးထဵင်ၵၢတ်ႇဢၼ်ႁႂ်ႈၵႂႃႇတူၺ်းဝႃႈ ၵမ်းၼႆႉ ပိူၼ်ႈၵေႃႈၵၢၼ်ႉၵႂႃႇတိူဝ်ႉ ပိူၼ်ႈၵေႃႈၵၢၼ်ႉၵႂႃႇတိူဝ်ႉ ၵူၼ်းမိူင်းသမ်ႉတူၵ်းလူင်းယဝ်ႉၼေႃႈ။ ယၢမ်းၼႆႉတႄႉ ၶဝ်ၵိုတ်းၵႂႃႇ ႁဝ်းတႄႉ ႁဝ်း ပေႃးပျေႃႇၼေႃႈ ပေႃးဝႃႈႁဝ်းပဵၼ်သင်ၼႆ ပိူၼ်ႈမႃးယႃႉသႂ်ႇဢွင်ႈႁဝ်းဝႆႉ ႁဝ်းသမ်ႉ ဢမ်ႇၸႂ်ႈ ပေႃးဝႃႈထိုင်ဝႃႈ ၶဝ်ပၼ်ဢွင်ႈမၼ်းၵႂႃႇထႅင်ႈတၢင်ႇတီႈ သမ်ႉပဵၼ်ယူႇ ၶဝ်သမ်ႉႁႃပၼ်ဢွင်ႈမၼ်းၼႆၼေႃႈ။ မၼ်းတေၶႃၵိၼ်ယၢပ်ႇ ၵွပ်ႈပိူဝ်ႈသင် ပေႃးဝႃႈႁဝ်းၵႄႈႁဵတ်းၵၢၼ်ၶၢႆၸွမ်းၵၢတ်ႇလႄႈ တီႈႁဝ်းသမ်ႉမီးဢွင်ႈတီႈမၼ်းၼႆၵေႃႈ မၼ်းၵိၼ်ၸႂ်ၵႂႃႇၼေႃႈ။ ၵူၼ်းမိူင်းၼႂ်းၸႄႈဝဵင်းၼမ်ႉၶမ်းၼႆႉ ၵမ်ႈၼမ်ၸႂ်ယႂ်ႇၵၢၼ်ၵႃႉၶၢႆသေ ႁဵတ်းႁႃၵိၼ်လဵင်ႉတွင်ႉ။ ယၢမ်းလဵဝ် သိုၵ်းတဢၢင်း TNLA သမ်ႉ တေၶဝ်ႈယႃႉဢွင်ႈတီႈၵူၼ်းမိူင်းၵႃႉၶၢႆ။ လွင်ႈၼႆႉ ၵူၼ်းမိူင်းဢွၼ်ၵၼ်မႆႈၸႂ် ၵူဝ်ဢမ်ႇလႆႈၵႃႈသၢႆတႅၼ်းၶိုၼ်းၼႆၶႃႈ။ ယၢပ်ႇၽိုတ်ႇၼႆႉ မၼ်းတိုၼ်းမီး မိူၼ်ၸိူင်ႉဝႃႈ မၢင်တီႈမၢင်တၢင်း ၸိူဝ်းပိူၼ်ႈၶၢႆတႄႉ ၵၢတ်ႇၵၢင်ၶမ်ႈ ၸိူဝ်းၶဝ်ၸႂ်ႉၶၢႆႉ ၸိူဝ်းၵမ်ႈၽွင်ႈ ပေႃးလႆႈၵိုတ်းၵႂႃႇၼၼ်ႉၼႃႇၼေႃႈ။ ၸိူဝ်းၼႆႉၵေႃႈ မၼ်းမီး ပေႃးမိူၼ်ၶႂ်ႈၵူၼ်းယူႇၸွမ်းဝဵင်းၼႆႉ မၼ်းမီးႁႆႈမီးၼႃး မၼ်းလႆႈၸႂ်ယႂ်ႇ ဢၼ်သဵင်ဢၼ်လဵၵ်ႉလဵၵ်ႉလွၵ်ႉလွၵ်ႉၵေႃႈလီ မၼ်းသဵင်ယႂ်ႇၵေႃႈလီ မၼ်းလႆႈၸႂ်ယႂ်ႇဢၼ်ၼႆႉၼၼ်ႉၼႃႇၼေႃႈ။ မၼ်းပွင်ႇဝႃႈ မၼ်းတႃႇတိူင်းလႃႈႁိူၼ်းၼႃႇ မၼ်းပဵၼ်ဢၼ်ၼႆႉ ၼႆႉမၼ်းတိုၼ်းတုမ်ႉတိူဝ်ႉလႃႈႁိူၼ်းႁႅင်း။ ပဵၼ်ၸိူင်ႉႁိုဝ်ၵေႃႈလႆႈ ပေႃးဝႃႈၶဝ်တေယႃႉၼႆၵေႃႈ ၵူၼ်းၸဝ်ႈၶၢႆၵၢတ်ႇၸိူဝ်းၼႆႉၵေႃႈ တိုၼ်းတေသၢၼ်ၶတ်းၼၼ်ႉ။ ၵဵဝ်ႇလူၺ်ႈလွင်ႈပၼ်ႁႃၼႆႉသေ ႁဝ်းၶႃႈၶတ်းၸႂ်ၵပ်းသိုပ်ႇ ၽူႈၶၢၼ်ပၢၵ်ႇလႄႈ ၸဝ်ႈၼႃႈတီႈၸုမ်းသိုၵ်းတဢၢင်း TNLA ၼႂ်းပိုၼ်ႉတီႈၶဝ်သေတႃႉ တေႃႇထိုင်ယၢမ်းလဵဝ် ယင်းပႆႇၵပ်းသိုပ်ႇလႆႈ။ ၵူၼ်းမိူင်းပိုၼ်ႉတီႈတႄႉလၢတ်ႈဝႃႈ ၵၢတ်ႇဢွင်ႇမျၢတ်ႈတႃႇ ဝဵင်းၼမ်ႉၶမ်းၼႆႉ သိုၵ်း TNLA တင်းၶွမ်ႇပၼီႇၶႄႇ တေႁူမ်ႈၵၼ်ယႃႉသေ ၶိုၼ်းႁဵတ်းၵၢတ်ႇလင်မႂ်ႇဢၼ်ၶိုတ်းၵၢပ်ႈ တေၸႂ်ႉတိုဝ်းငိုၼ်းၶႄႇ 150 သႅၼ်။ တႃႇတေယႃႉၵၢတ်ႇလူင်ဢွင်ႇမျၢတ်ႈတႃႇၼႆႉ မိူဝ်ႈပၢၼ်လူင်ပွင်ၸိုင်ႈၵူၼ်းမိူင်းၼၼ်ႉ ၸွမ်းၼင်ႇၽႅၼ်ၵၢၼ်လူင်မိူင်းၶႄႇသေ ယၢမ်ႈလႆႈႁၢင်ႈႁႅၼ်းတႃႇတေႁဵတ်းသၢင်ႈမႃးယဝ်ႉပွၵ်ႈၼိုင်ႈသေတႃႉ ယွၼ်ႉၵူၼ်းမိူင်းပိုၼ်ႉတီႈသၢၼ်ၶတ်းလႄႈ ဢမ်ႇပဵၼ်ၸတ်းႁဵတ်း။ ဝၢႆးပၢင်ယၢၼ်ႇသိုၵ်း 1027 ဢၼ်သိုၵ်း TNLA ၶဝ်ႈၵုမ်းၵမ်ဝဵင်းၼမ်ႉၶမ်းၼႆႉသေ ၽႅၼ်ၵၢၼ်တႃႇတေႁဵတ်းၵၢတ်ႇၵေႃႈ ၸင်ႇၶိုၼ်းတႄႇထႅင်ႈၼႆၶႃႈ။ သိုၵ်းမၢၼ်ႈဢဝ်ၵူၼ်းသူႇသမ်းၵိၼ်ယႃႈမဝ်းၵမ် 105 ၵေႃႉ တီႈၼႂ်းဝဵင်းလႃႈသဵဝ်ႈ တၢင်ႇၼိူဝ်လူတ်ႉၵႃးလူင်သေ မႃးပွႆႇသႂ်ႇတီႈဝၢၼ်ႈပုင်ႇ ၼႂ်းၸႄႈဝဵင်းမိူင်းယႆထႅင်ႈ။ ၼႆႉပဵၼ်ၵႂႃႇမိူဝ်ႈဝၼ်းထီႉ 19 လိူၼ်ၸုၼ်ႇ ပီ 2024 ဢၼ်သိုၵ်းမၢၼ်ႈမႃးပွႆႇၵူၼ်းသူႇသမ်းၵိၼ်ယႃႈမဝ်းၵမ်ပွၵ်ႈၼႆႉ လႆႈဝႃႈပဵၼ်ပွၵ်ႈၵမ်းသၢမ်ယဝ်ႉၼႆၶႃႈ။ ဢၼ်ပဵၼ်ၶီႈယႃႈၼႆႉ ၶဝ်တၢင်ႇတၢင်းလႃႈသဵဝ်ႈမႃးၶႃႈ တၢင်ႇၵႃႈလႄႈ ဢဝ်မႃးပူႇပၼ် မိူၼ်ၼင်ႇ တၢင်းဝၢၼ်ႈပုင်ႇႁဝ်းၶႃႈၼႆႉၵေႃႈ မီးသၢမ်ပွၵ်ႈ မိူဝ်ႈဝႃးယဝ်ႉၶႃႈ။ ၵႃးတႄႉ မိူဝ်ႈၶဝ်တၢင်ႇမႃးၸွမ်းၵၼ်တႄႉ 12 လေႃႉတႄႉၵေႃႈ တေမီးၶိုင်ႈလမ်းၼိုင်ႈ ႁူၵ်းလေႃႉတႄႉၵေႃႈ မီးယူႇတႃႇလမ်းၼိုင်ႈ ႁူမ်ႈၵၼ် ႁႅင်းၵူၼ်းမီးယူႇ 105 ၵေႃႉၼႆၶႃႈ။ ၼင်ႇႁိုဝ်ပေႃးတေဢမ်ႇၵႂႃႇပၼ်ၽေးပိူၼ်ႈၼၼ်ႉလႄႈ ယူႇတီႈၵူၼ်းဝၢၼ်ႈပုင်ႇႁႂ်ႈလႄႈ ၵူၼ်းလူင်ႁႂ်ႈလႄႈ ႁူမ်ႈၵၼ်တင်းၵူၼ်းၼုမ်ႇႁႂ်ႈလႄႈ ယွပ်းသႂ်ႇၵႃးႁႂ်ႈၶိုၼ်းသူင်ႇမိူဝ်းပူၼ်ႉၼႂ်းၼႃႈတီႈမိူင်းယႆၶိုၼ်းဢဝ်ၼႆၶႃႈ။ ဢၼ်သိုၵ်းမၢၼ်ႈမႃးပွႆႇၵူၼ်းသူႇသမ်းၵိၼ်ယႃႈမဝ်းၵမ်ၼႆႉ ၵူၼ်းမိူင်းပိုၼ်ႉတီႈၶဝ်တႄႉႁၼ်ထိုင်ဝႃႈ သိုၵ်းမၢၼ်ႈႁဵတ်းႁႂ်ႈၵူၼ်းမိူင်းဢမ်ႇမီးလွင်ႈႁူမ်ႇလူမ်ႈၵူၺ်းဢမ်ႇၵႃး ပဵၼ်လွင်ႈသုၵ်ႉယုင်ႈပႃးထႅင်ႈၼႆၶႃႈ။ ၵူၼ်းၵိၼ်ယႃႈဢၼ်သိုၵ်းမၢၼ်ႈမႃးပွႆႇဝႆႉၸိူဝ်းၼႆႉ ယၢမ်းလဵဝ်ၵူၼ်းဝၢၼ်ႈႁူမ်ႈၵၼ်တီႉၺွပ်းသေ သူင်ႇပွၵ်ႈၶိုၼ်းမိူဝ်းတၢင်းလႃႈသဵဝ်ႈ။ လိူဝ်ၼၼ်ႉ ၵူၼ်းဝၢၼ်ႈယင်းလႆႈႁူမ်ႈၵၼ်ၸွႆႈပႃးၵႃႈလူတ်ႉၵႃးၸိူဝ်းၼႆႉထႅင်ႈၼႆၶႃႈဢေႃႈ။ ပႆၽႃႇၵႃႈၵႃးၼၼ်ႉ ႁၢမ်ႈလႆႈပၼ်ၸွမ်း ပၼ်လႆႈပၼ်ၼိုင်ႈ ႁဵတ်းၼၼ်ၼႃႇ။ လႆႈပၼ်ၼႆၵေႃႈ 300,000 ၶႃႈ။ တၢင်းယၢပ်ႇႁဝ်းၶႃႈ တီႈၵူၼ်းမိူင်းပိုၼ်ႉတီႈတႄႉၵေႃႈ မၼ်းပဵၼ်ၶၢဝ်းၽုၵ်ႇၶၢဝ်းသွမ်ႈၶႃႈၼႃႇ။ လွင်ႈၽုၵ်ႇလွင်ႈသွမ်ႈမႃး လွင်ႈၵၢၼ်သိုၵ်းၵၢၼ်သိူဝ်ၵေႃႈ ပေႃးမၼ်းပေႃးမႆႈၸႂ်ႁႅင်းၼႃႇၶႃႈ။ လိူဝ်ၼၼ်ႉၵေႃႈ မၢၼ်ႈၶဝ်ၵေႃႈ သမ်ႉႁႂ်ႈမၼ်းဢူၼ်ၵဝ်းၼၼ်ႉၶႃႈ။ တီႈဢၼ်ယိမ်ၼၼ်ႉ ၶဝ်ဢမ်ႇၶႂ်ႈမၼ်းယိမ် ၶႂ်ႈမၼ်းယဵၼ်ၼႆလႄႈ ပွႆႇမူႉဝႆႉၼၼ်ႉၶႃႈဝႃႈ။ ပႆႇၵႃႈတၢင်းၸူဝ်ႈ ပေႃႈမႄႈၵူၼ်းမိူင်းၼႆႉတႄႉၵေႃႈ ပႆႇမုင်ႈႁၼ်ဝႆႉၼႆၶႃႈ။ ပေႃးမိူၼ်ၼင်ႇ တၢင်းလႂ်ၵေႃႈ ဢမ်ႇပဵၼ်ၸႂ်ပေႃႈမႄႈၵူၼ်းမိူင်းၶႃႈၵေႃႈဝႃႈ။ ၵူၼ်းၼႂ်းပိုၼ်ႉတီႈယင်းလၢတ်ႈဝႃႈ ၽွင်းသိုၵ်းမၢၼ်ႈဢဝ်ၵူၼ်းၵိၼ်ယႃႈမဝ်းၵမ်မႃးပွႆႇၼႂ်းၸႄႈဝဵင်းမိူင်းယႆၼႆႉ ၶူဝ်းၶွင်ဢၼ်ဢွၵ်ႇၼႂ်းသူၼ်ၼႂ်းႁိူၵ်ႈလႄႈ လူတ်ႉၶိူင်ႈၵူၼ်းဝၢၼ်ႈၸိူဝ်းၼႆႉ ႁၢႆၵႂႃႇဢမ်ႇယွမ်းသီႇလမ်းယဝ်ႉၼႆၶႃႈ။ ၼွၵ်ႈလိူဝ်တီႈၼႂ်းဝဵင်းမိူင်းယႆယဝ်ႉ မိူၼ်ၼင်ႇၼႂ်းၸႄႈဝဵင်းမူႇၸေႊၵေႃႈ ပူၼ်ႉမႃးမိူဝ်ႈဝၼ်းတီႈ 17 18 လိူၼ်ၸုၼ်ႇၼႆႉၵူၺ်း သိုၵ်းမၢၼ်ႈၺွပ်းၵူၼ်းၵိၼ်ယႃႈမွၵ်ႈ 100 ၵေႃႉ သႂ်ႇလူတ်ႉၵႃးသွင်လမ်း မႃးပွႆႇၼႂ်းပွၵ်ႉၼႂ်းဝၢၼ်ႈယဝ်ႉပွၵ်ႈၼိုင်ႈၼႆၶႃႈ။ လုၵ်ႈဢွၼ်ႇတီႈပွၵ်ႉ 7 ၼႂ်းၸႄႈဝဵင်းလႃႈသဵဝ်ႈ ၵႂႃႇယိပ်းမၢၵ်ႇမႅင်းမႃးလဵၼ်ႈလႄႈ ႁဵတ်းႁႂ်ႈမၢၵ်ႇတႅၵ်ႇသႂ်ႇလုၵ်ႈဢွၼ်ႇသီႇၵေႃႉ မၢတ်ႇၸဵပ်းႁၢဝ်ႈႁႅင်းၼႆၶႃႈ။ ၵဵဝ်ႇလူၺ်ႈလွင်ႈၼႆႉ ၵူၼ်းမိူင်းပိုၼ်ႉတီႈလၢတ်ႈဝႃႈ ၼႂ်းဝၼ်းတီႈ 20 လိူၼ်ၸုၼ်ႇ ပီ 2024 ဝၢႆးဝၼ်း 12 မူင်းပၢႆၼႆႉ လုၵ်ႈဢွၼ်ႇဢႃႇယု 14 ၶူပ်ႇၵေႃႉၼိုင်ႈ ၵႂႃႇၵဵပ်းမၢၵ်ႇမႅင်းသေ မႃးလဵၼ်ႈတီႈၼိူဝ်တၢင်းလူင်ၼႂ်းပွၵ်ႉ 7 သမ်ႉမႅၼ်ႈၽွင်းလူင်းႁူင်းႁဵၼ်းၵၢင်ဝၼ်းလႄႈ လုၵ်ႈဢွၼ်ႇတၢင်ႇၵေႃႉမႃးတူၺ်းၸွမ်း။ ၽွင်းမၼ်းဢဝ်မိုဝ်းပပ်ႉတူၺ်းၼၼ်ႉ မၢၵ်ႇတႅၵ်ႇလႄႈ ႁဵတ်းႁႂ်ႈမိုဝ်းလုၵ်ႈဢွၼ်ႇပုတ်းၶွၼ်ၼိုင်ႈ။ လိူဝ်ၼၼ်ႉ လုၵ်ႈဢွၼ်ႇႁိမ်းႁွမ်းၵေႃႈ လႆႈမၢတ်ႇၸဵပ်းပႃးၼႆၶႃႈ။ ယွၼ်ႉမၢၵ်ႇတႅၵ်ႇၼႆႉသေ လုၵ်ႈဢွၼ်ႇဢႃႇယု 10 ၶူပ်ႇပၢႆသၢမ်ၵေႃႉ တင်း လုၵ်ႈဢွၼ်ႇယိင်း 5 ၶူပ်ႇၵေႃႉၼိုင်ႈ တင်းမူတ်းသီႇၵေႃႉ လႆႈမၢတ်ႇၸဵပ်း။ ယၢမ်းလဵဝ် ၽူႈၸွႆႈထႅမ်တူင်ႇဝူင်းၶဝ် လႆႈဢဝ်သူင်ႇယူတ်းယႃတူဝ်ဝႆႉတီႈႁူင်းယႃလူင်ဝဵင်းလႃႈသဵဝ်ႈဝႆႉၼႆၶႃႈ။ ပွတ်းၸႄႈဝဵင်းလႃႈသဵဝ်ႈၼႆႉ ၼွၵ်ႈလိူဝ်သိုၵ်းမၢၼ်ႈယဝ်ႉ မီးၸုမ်းသိုၵ်းပျီႇတူႉၸိတ်ႉလႄႈ ၸုမ်းယိပ်းၵွင်ႈၵၢင်ႇ မိူၼ်ၼင်ႇၸုမ်းသိုၵ်း SSPP၊ TNLA၊ MNDAA ၸိူဝ်းၼႆႉ တူင်ႉၼိုင်ဝႆႉ။ ၵူၺ်းၵႃႈ သင်မီးလွင်ႈမၢၵ်ႇတႅၵ်ႇ လွင်ႈၽူႈလၵ်ႉၵူၼ်းၸူၼ်ၸိူဝ်းၼႆႉၼႆၸိုင် ဢမ်ႇမီးမူႇလႂ်ၸုမ်းလႂ် တီႉၺွပ်းတူၺ်းထိုင်ပၼ်ၵူၼ်းမိူင်း။ ပူၼ်ႉမႃးမိူဝ်ႈဝၼ်းတီႈ 10 လိူၼ်ၸုၼ်ႇၼႆႉၵေႃႈ ၼႂ်းၸႄႈဝဵင်းၼမ်ႉသၼ်ႇၼႆႉ လုၵ်ႈဢွၼ်ႇဢႃႇယု 13 ၶူပ်ႇၵေႃႉၼိုင်ႈ ၵႂႃႇၽႃႇၺႃးမၢၵ်ႇမႅင်းသေ မၢၵ်ႇတႅၵ်ႇသႂ်ႇ လႆႈမၢတ်ႇၸဵပ်းႁၢဝ်ႈႁႅင်းယဝ်ႉပွၵ်ႈၼိုင်ႈ။ ယွၼ်ႉၼၼ် ၵူၼ်းမိူင်းတႆးဢွၼ်ၵၼ်မႆႈၸႂ် ၵူဝ်ပဵၼ်မႃးလွင်ႈၸိူဝ်းၼႆႉထႅင်ႈလႄႈ တုၵ်းယွၼ်းႁႂ်ႈၸုမ်းယိပ်းၵွင်ႈၵၢင်ႇၶဝ် ၽဵဝ်ႈၵဵပ်းပၼ်ၶိုၼ်းမၢၵ်ႇမႅင်းၸိူဝ်းၼႆႉၼႆၶႃႈ။ ယၢမ်းလဵဝ် ၸွမ်းဝၢၼ်ႈၸွမ်းသူၼ်ၵူၼ်းမိူင်း ၼႂ်းၸႄႈဝဵင်းၼွင်ၶဵဝ်ၼႆႉ မီးၸုမ်းယိပ်းၵွင်ႈၵၢင်ႇယူႇသဝ်းဝႆႉ။ ၽွင်းၶၢဝ်းၼႆႉသမ်ႉ ပဵၼ်ၶၢဝ်းလူဝ်ႇႁဵတ်းႁႆႈႁဵတ်းၼႃးလႄႈ တႃႇၵူၼ်းပၢႆႈၽေးၶဝ် တေပွၵ်ႈၶိုၼ်းႁဵတ်းၼႃးၼၼ်ႉ ထူပ်းတၢင်းယၢပ်ႇၼႆၶႃႈ။ ဢၼ်တီႈတေၵႂႃႇႁဵတ်းၵၢၼ်ၵေႃႈ ဢမ်ႇလႆႈႁဵတ်းၶႃႈ။ ထၢမ်ၼိဝ်ႉၶဝ် ၸႂ်ႉငိုၼ်းၶဝ် တေဢမ်ႇပၼ်ၵႂႃႇႁိူၼ်း တေဢမ်ႇပၼ်ၶဝ်ႈဝၢၼ်ႈၶႃႈ။ မႅၼ်ႈၼႃႇၶႃႈ ႁဵတ်းၼႃးၵေႃႈ ၵမ်ႈၽွင်ႈဝႃႈ သူၼ်ၵုင်းႁႆႈၼူတ်ႇသႂ်ႇၶဝ်ႈၵၢပ်ႇ ၸိူင်ႉၼႆၶႃႈ။ ၼႆႉ မိူၼ်ႁဝ်းဝႃႈ ဝႃႈမၼ်းၺႃးတူဝ်သၢႆၶဝ် ပႆတီႈၸၢင်ႈၵႂႃႇႁဵတ်းယူႇ ၵမ်ႈၽွင်ႈၵေႃႈ ႁဵတ်းၵၢင်ဝၼ်းၼႃႇ ၵၢင်ၶမ်ႈမႃး ၶိုၼ်းပႆၵႂႃႇ ၵႆၵႆၵႂႃႇၼွၼ်း ၵႆဢိတ်းမႃးၼၼ်ႉၼႃႇ ၸိၼ်းတႃဝႆႉ ဝႃႈဢမ်ႇႁဵတ်းၵေႃႈ တႃႇပဵၼ်ၸိုင်မႃး ၵိၼ်ၼႆႉ ပဵၼ်လီယူႇ ႁႃႁႃမၼ်းၼေႃႈ တႃႇပဵၼ်ၸိုင် ပဵၼ်ၸိုင် ပဵၼ်ၼႆ။ ၵူၼ်းဝၢၼ်ႈၸိူဝ်းဢၼ်ဢမ်ႇလႆႈပၢႆႈၵႆဝၢၼ်ႈၼၼ်ႉတႄႉ ပေႃးသဵင်ၵွင်ႈသဵင်မၢၵ်ႇယဵၼ်ၵႂႃႇၸူဝ်ႈၵႅပ်ႉၼႆၸိုင် ဢွၼ်ၵၼ်ပွၵ်ႈႁဵတ်းၵၢၼ်ၵၢင်ဝၼ်း ယၢမ်းၵၢင်ၶမ်ႈသမ်ႉပွၵ်ႈၶိုၼ်းတီႈပၢႆႈၽေး။ ယွၼ်ႉၼၼ် တႃႇတေႁဵတ်းၵၢၼ်ငၢႆႈလႄႈ ႁႂ်ႈၸဵဝ်းယဝ်ႉၵေႃႈယၢပ်ႇၽိုတ်ႇ။ ၵူၼ်းဝၢၼ်ႈၶဝ်တႄႉ မႆႈၸႂ်သင်ဢမ်ႇလႆႈႁဵတ်းဝႆႉပီၼႆႉၼႆ တႃႇၵိၼ်ယမ်ႉပီၼႃႈမႃး ၸၢင်ႈထူပ်းတၢင်းယၢပ်ႇၽိုတ်ႇတင်းၼမ်ၼႆၶႃႈ။ ဢေႃႈ ယႃႇဝႃႈ တီႈဢၼ်မႂ်ႇၶႃႈၼႃႇ ဢၼ်ၵဝ်ႇတႄႉ ဢမ်ႇလႆႈၶႃႈ ယင်းဢမ်ႇလႆႈၶၢႆၶႃႈ ယင်းဢမ်ႇလႆႈၵိၼ်ၶႃႈ။ တႃႇပီၼႆႉတႄႉ ဝႃႈမၼ်းတေၵိၼ်ၵၼ်ၵေႃႈၼေႃႈ ပေႃးတႃႇပီလီမႃး မၼ်းတေၵိၼ်ႁႅင်းၶႃႈ။ ၸိူဝ်းမီးပီႈၼွင်ႉ ယႂ်ႇၼမ်ၼၼ်ႉတႄႉ မၼ်းတေလႆႈထူပ်းတၢင်းတုၵ်ႉၶႁႅင်းၶႃႈ။ ယၢမ်းလဵဝ် ၼႂ်းၸႄႈဝဵင်းၼွင်ၶဵဝ်ၼႆႉ ပၢင်တိုၵ်းယဵၼ်ဝႆႉၸူဝ်ႈၵႅပ်ႉသေတႃႉ ၽၢႆႇသိုၵ်းမၢၼ်ႈၶဝ် တိုၵ်ႉၸႂ်ႉၵွင်ႈလူင်လမ်းလိမ်းယိုဝ်းၵႂႃႇ ၵူႈႁူးၵူႈတၢင်း။ မၢင်ပွၵ်ႈ တူၵ်းတိူဝ်ႉသႂ်ႇႁိူၼ်းယေးလႄႈ ၵူၼ်းဝၢၼ်ႈၵူၼ်းမိူင်း။ လိူဝ်ၼၼ်ႉ မိူၼ်ၼင်ႇ ၸွမ်းဝၢၼ်ႈပႃႇႁၵ်ႉ ဝၢၼ်ႈၸွင်းၸီး ဝၢၼ်ႈသုမ်ႇသၢႆႇလႄႈ ဝၢၼ်ႈသၢမ်သိူဝ် ၸိူဝ်းၼႆႉၵေႃႈ တိုၵ်ႉမီးသိုၵ်း PDF လႄႈ သိုၵ်း TNLA ယူႇသဝ်းဝႆႉၼႂ်းဝၢၼ်ႈ။ လွင်ႈၼႆႉ ႁဵတ်းႁႂ်ႈၵူၼ်းဝၢၼ်ႈၶဝ် ထူပ်းတၢင်းယၢပ်ႇ တႃႇႁႃၵိၼ်လဵင်ႉတွင်ႉၵႂႃႇမိူဝ်းၼႃႈၼႆၶႃႈ။ မိူင်းတႆးႁဝ်းၶႃႈၼႆႉ ပေႃးထိုင်ၶၢဝ်းလိူၼ် 6 လိူၼ် 7 မႃးၼႆ ပဵၼ်ၽွင်းၶၢဝ်းၾူၼ်လႄႈ လိူဝ်သေဢွၼ်ၵၼ်ၽုၵ်ႇၶဝ်ႈသွမ်ႈၼႃးယဝ်ႉ ၵမ်ႈၽွင်ႈဢွၼ်ၵၼ်ၽုၵ်ႇၶဝ်ႈၵၢပ်ႇ ၶိင် ထူဝ်ႇလိၼ် ၸိူဝ်းၼႆႉ။ ဝူင်ႈၼႆႉ ႁဝ်းၶႃႈလူင်းပိုၼ်ႉတီႈသေ တေမႃးတေႃႉတႆႇၶႆႈၼႄ လၢႆးၽုၵ်ႇထူဝ်ႇလိၼ်လႄႈ လၢႆးလုမ်းလႃးတူၼ်ႈၶႆႇထူဝ်ႇလိၼ် ၸိူဝ်းၼႆႉၼႆၶႃႈဢေႃႈ။ ၽုၵ်ႇထူဝ်ႇလိၼ်လၢႆးႁေ ထူဝ်ႇလိၼ်လႅင်ႁေ ထူဝ်ႇလိၼ်မီးသၢမ်မဵဝ်း၊ ဢၼ်လႅင်မီးသွင်မဵဝ်းၼႃႇၼေႃႈ။ ဢၼ်လႅင်မီးမဵဝ်း ဢၼ်လၢႆးၵေႃႈ ပိူၼ်ႈတၢင်းဢၼ်လႅင်ဢဝ်ဝႃႈ။ ႁဝ်းၽုၵ်ႇသၢမ်မဵဝ်း ဝဵၵ်ႈႁေ ပေႃးဝဵၵ်ႈယဝ်ႉဢႃႈ ၶုတ်းလွၵ်း ပေႃးၶုတ်းလွၵ်း ႁႂ်ႈသဝ်ၸိူဝ်း ပေႃးသဝ်ၸိူဝ်းထူမ်ဢႃႈ ပေႃးလိၼ် ပေႃးၶႅမ်ႉတႄႉ လႆႈသဝ်ပႃးၶီႈဝူဝ်းဢိတ်းဢိတ်းဢႃႈ။ လိူဝ်ၼၼ်ႉ ၼင်ႇႁိုဝ်တူၼ်ႈထူဝ်ႇလိၼ် ပေႃးတေၶႅမ်ႉတေၶႆႇၼမ်ၼၼ်ႉ မိူဝ်ႈၽွင်းၶုတ်းလုၵ်း တႃႇတေၽုၵ်ႇမၼ်းၼၼ်ႉၵေႃႈ တေလႆႈမေႃဝႆႉႁၢင်ႇသေၽုၵ်ႇ။ သင်ဝႃႈလုၵ်းမၼ်းထီႇၼႆ တူၼ်ႈထူဝ်ႇလိၼ်ဢၼ်ႁဝ်းၽုၵ်ႇၼၼ်ႉ တေဢမ်ႇပေႃးၶႆႇၼမ်ၼႆၶႃႈ။ တေလႆႈလိုၵ်ႉမွၵ်ႈ 1 ၶိုပ်ႈၼႆႉ ၸိူင်ႉၼႆၶႃႈ။ တၢင်းႁၢင်ႇၵႆၵၼ် တေမီးမွၵ်ႈ 2 ၶိုပ်ႈၼႆႉၶႃႈ။ ပေႃးၸမ်ၵၼ်ႁႅင်းၼႃႇၼႆ မၼ်းတေဢမ်ႇၸၢင်ႈၵူမ်ၶႃႈၼႃႇ၊ မၼ်းတေဢမ်ႇၸၢင်ႈၶႆႇၶိုၼ်ႈမႃးၶႃႈ။ ၸိူင်ႉဝႃႈ ဢဝ်ၸၢၵ်ႈၵူမ်ၵႂႃႇၼႆ မၼ်းတေလႆႈႁဵတ်းၵူမ်ၵႂႃႇ ပဵၼ်ယွင်းပဵၼ်ယွင်းၸိူင်ႉၼၼ်။ ပေႃးဢၼ်ၼႆႉ မၼ်းတေလႆႈၵူမ်ၵႂႃႇ ၵမ်းတူၼ်ႈတူၼ်ႈၸိူင်ႉၼၼ်ၼႆႉ။ ယၢပ်ႇလွင်ႈယိူဝ်ႈၸိူင်ႉၼႆဢေႃႈ၊ ယိူဝ်ႈမၼ်းတေတဵဝ်းႁူၵ်ႉႁႅင်းၼႃႇၶႃႈ။ ပေႃးမွၵ်ႇ 5 ဝၼ်းတႄႉ ဢွၵ်ႇၵေႃႈ ထူဝ်ႇလိၼ်၊ ပေႃးၽူၼ်မႃးၼေႃႈ၊ ပေႃးၽူၼ်မႃးတႄႉ ဢမ်ႇဢွၵ်ႇ၊ ပေႃးၽူၼ်မႃးၵေႃႈ မူတ်းလႅင်ႁၢမ်ႈၵိၼ်ၼႆႉ။ ပေႃးၽူၼ်မႃးၵေႃႈ 5 ဝၼ်းဢွၵ်ႇၵေႃႈ ပေႃးလႆႈၽၢၵ်ႇလိူၼ်ပၢႆပၢႆၵေႃႈ လႆႈယူင်း ပေႃးယိူင်းၼႃႇ ယိူင်းၼမ်။ ပေႃးယုမ်ႇယဝ်ႉဢႃႈ 7-8 ဝၼ်းတႄႉ လႆႈၵူဝ်မႃးဝႃႈၼႆ ၶႅမ်ႉမႃးၼႃႇၼေႃႈ။ ပေႃးၽူၼ်မႃးတိၵ်းတိၵ်း။ ထူဝ်ႇလိၼ်ၼႆႉ ပီႈၼွင်ႉထုင်ႉဝဵင်းပၢင်လူင် တေၵႆႉၽုၵ်ႇၽွင်းလိူၼ် 7၊ ပေႃးထိုင်လိူၼ် 11 ဢွၵ်ႇဝႃႇသႃႇမႃးၵေႃႈ ဢွၼ်ၵၼ်ထူၺ်ႈသေ ၵမ်ႈၽွင်ႈတေၶၢႆမဵတ်ႉမၼ်း၊ ၵမ်ႈၽွင်ႈသမ်ႉ ဢဝ်ၵႂႃႇဢိတ်ႇႁဵတ်းၼမ်ႉမၼ်းၵိၼ်ၼႆၶႃႈဢေႃႈ။ ယၢပ်ႇတႄႉယၢပ်ႇဢိတ်းဢိတ်းၼေႃႈ ၽုၵ်ႇထူဝ်ႇလိၼ်။ မိူဝ်ႈထူၺ်ႈၵေႃႈလႆႈယၢပ်ႇၼႃႇ၊ ထူၺ်ႈဝႆႉႁေ သမ်ႉလႆႈဢဝ်ပွၼ်ႈၶိုၼ်းၼၼ်ႉၼႃႇၼေႃႈ။ ဢဝ်ပဵၼ်ႁူဝ်ပဵၼ်ႁူဝ်သေၼေႃႈ ထူင်ၼေႃႈ ၵူၺ်းၸိူင်ႉၼၼ် ယၢပ်ႇၼႃႇ။ ၽုၵ်ႇမိူဝ်ႈလိူၼ် 7 ယဝ်ႉဢၼ်ၼႆႉ လိူၼ် 7 မဝ်ႇၸိူင်ႉၼၼ် ၽုၵ်ႇၵေႃႈ ပေႃးလၢႆလိူၼ်လႃႇ 3 လိူၼ်လႆႈထူၺ်ႈယဝ်ႉ ထူဝ်ႇလိၼ်။ မိူၼ်တင်းၶဝ်ႈၶႄႇဝႃႈ ၶဝ်ႈၶႄႇႁေ ထူဝ်ႇလိၼ်ႁေ ၶိင်ႁေ ၽုၵ်ႇငၢႆႈႁေ ပိူၼ်ႈၼႃႇ သၢမ်မဵဝ်းၼႃႇ။ ထူဝ်ႇလိၼ်ႁူဝ်ႁေ မၼ်းႁေ။ လႄႈၶႃႈ လိူၵ်ႈဝႆႉဢၼ်ၶႅမ်ႉၶႅမ်ႉယဝ်ႉၵေႃႈ ဝႆႉတႃႇၸိူဝ်ႉၼၼ်ႉၼႃႇ။ ဢေႃႈ ဝႆႉၸိူဝ်ႉတႃႇပီၼႃႈၸိူဝ်ႉၼၼ်ႉ။ ဢေႃႈ ပေႃးဢၼ်ပေႃးၶႅမ်ႉမၼ်းၵေႃႈ ႁဝ်းၶိုၼ်းၵႂႃႇဢိတ်ႇၼႃႇ ႁဵတ်းၼမ်ႉမၼ်းၵိၼ်ၶႃႈၼေႃႈ။ တီႈတၢင်းၼႆႉတႄႉ ၵႆႉဢဝ်ႁဵတ်းၼမ်ႉမၼ်းၵမ်ႈၼမ်ၼႆၶႃႈ။ ပေႃးၶၢႆၵေႃႈ မၼ်းတေဢမ်ႇလႆႈၵႃႈ ပေႃးဝၼ်းၸိူင်ႉႁဝ်းၶၢႆၵႂႃႇသိုဝ်ႉၼမ်ႉမၼ်းၼႆ ၼမ်ႉမၼ်းႁမ်ႉၵႃႈႁႂ်ႈဢၼ်ႁဝ်းၶၢႆၶႃႈၼႆႉ။ ၶၢဝ်ႇမၢႆငဝ်းႁၢင်ႈသဵင် တွၼ်ႈတႃႇဝူင်ႈၼႆႉ သုတ်းယဝ်ႉတီႈၼႆႈၶႃႈဢေႃႈ။ ႁူမ်ၸူမ်းႁပ်ႉတွၼ်ႈပီႈၼွင်ႉႁဝ်း ပၼ်ႁႅင်းႁဝ်းၶႃႈထႅင်ႈဝူင်ႈၼႃႈယူႇ။ ငဝ်းႁၢင်ႈသဵင်ႁဝ်းၶႃႈၼႆႉ ပီႈၼွင်ႉႁဝ်းပၼ်ႁႅင်းလႆႈတီႈ သႅတ်ႉထလၢႆႉ ၸလွင်း DVB TV ၼႆႉ ဝၼ်းဢင်းၵၢၼ်း 8 မူင်း 45 ၵၢင်ၼႂ်၊ တီႈ မီႇၸီႇမႃႇ TV သမ်ႉ ဝၼ်းဢင်းၵၢၼ်း ၶၢဝ်းယၢမ်း 6 မူင်း 45 ၵၢင်ၶမ်ႈ၊ တီႈ ၾဵတ်ႉသ်ပုၵ်ႉ ၽဵတ်ႉ သျၢၼ်းၼိဝ်း သမ်ႉ ဝၼ်းဢင်းၵၢၼ်း ၶၢဝ်းယၢမ်း 6 မူင်းၶိုင်ႈ ၵၢင်ၶမ်ႈ ၵူႈဝူင်ႈၶႃႈဢေႃႈ။ ႁဝ်းၶႃႈ ၸုမ်းၶၢဝ်ႇၽူႈတွႆႇႁွၵ်ႈ သူင်ႇပွၼ်းပၼ်ပီႈၼွင်ႉႁဝ်း ႁႂ်ႈယူႇလီၵတ်းယဵၼ် လွတ်ႈၽေးၶဵၼ်ၵူႈလွင်ႈသေၵမ်း။ မႂ်ႇသုင်ၶႃႈ။